မေႃႁၵ်ႉလွင်ႈငမ်းယဵၼ် ဢမ်ႇပဵၼ်ၶီႈၶႃႈၽႂ်။ ဢၼ်ၼၼ်ႉ ပွင်ႇဝႃႈသင်ဢႃႈ၊ ပွင်ႇဝႃႈပဵၼ်တႆးၼႆၶႃႈဢႃႈ။ ၵွင်ႁူမ်ႈသၢင်ႈၸဝ်ႈႁႆႈၸဝ်ႈၼႃးၸိုင်ႈတႆး ၸတ်းႁဵတ်းပၢင်ပွႆးမွင်ၸႂ် သၽႃႇဝၾိင်ႈတိုၼ်း လႄႈ ပၢင်ႁူပ်ႉထူပ်း ပၢႆးမိူင်း ၵူၼ်းမိူင်း ပွၵ်ႈၵမ်းသၢမ်ၼႆၶႃႈဢေႃႈ။ တီႈၼႆႈၼႆႉ ဝၢၼ်ႈတႃႈလူင်ၼႆႉ မီးတၢင်းယၢပ်ႇၽိုတ်ႇၼေႃႈ၊ ယွၼ်ႉပိူဝ်ႈၽၢႆတွင်ႇၶႄႇ ဢၼ်ၼၼ်ႉၵေႃႈ ႁွင်ႉဝႃႈ ၽၢႆၵထႆးယေးယွၼ်ႇၼႆၶႃႈ။ ဢေႃႈၶႃႈ။ ၶိုၼ်ႈၸိုဝ်ႈဝႃႈ ၽၢႆၼႆႉၼႆႉ ၵုမ်ႇၼီႇၶဝ် ဢဵတ်းဢၢၼ်းဝႆႉ 2018 ၼႆၶႃႈ။ ပေႃးဝႃႈ ၽၢႆၼႆႉ သၢင်ႈယဝ်ႉၵႂႃႇၼႆၸိုင် ဝၢၼ်ႈတႃႈလူင်ၼႆႉ တေၸူမ်ၵႂႃႇတႂ်ႈၼမ်ႉၵမ်းလဵဝ်ၶႃႈ။ ဢေႃႈၶႃႈ။ ၵွပ်ႈၼၼ်လႄႈ ဢၼ်ၸတ်းႁဵတ်းပၢင်ပွႆး ဝၼ်းမိူဝ်ႈၼႆႉၵေႃႈ ၼိုင်ႈၼႆႉ ႁဝ်းၶႃႈ ဢဵတ်းဢၢၼ်းဝႆႉ တႃႇႁႂ်ႈပဵၼ်ၵၢၼ်တေႃႇသူႈ တွၼ်ႈတႃႇၽၢႆ ထႆးယေးယွၼ်ႇ ၼၼ်ႉၵေႃႈ ႁွင်ႉဝႃႈ ၽၢႆတွင်ႇၶႄႇၼႆႉ ႁႂ်ႈၵိုတ်းၶႃႈ။ သွင်ၵေႃႈ ၽၢႆ ႁိုဝ် မႄႈၼမ်ႉတိုဝ်ႉ လႆႈတင်းသဵင်ႈ ႁႂ်ႈၵိုတ်းၼႆၶႃႈ။ ဢၼ်ၼၼ်ႉပဵၼ် တၢင်းယိူင်းဢၢၼ်း ဢၼ်သုင်သုတ်း ဢၼ်လႆႈၸတ်းႁဵတ်းပၢင်ပွႆးဝၼ်းမိူဝ်ႈၼႆႉၶႃႈ။ ပၢင်ပွႆးမွင်ၸႂ် သၽႃႇဝၾိင်ႈတိုၼ်း လႄႈ ပၢင်ႁူပ်ႉထူပ်းပၢႆးမိူင်း ၵူၼ်းမိူင်းၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ တီႈဝၢၼ်ႈတႃႈလူင် ဢိူင်ႇၼႃးမၢၵ်ႇၶေႃ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ၽူႈတၢင်တူဝ်ၸဝ်ႈႁႆႈၸဝ်ႈၼႃး ၼႂ်းၸိုင်ႈတႆး 19 ၸႄႈဝဵင်း မႃးၶဝ်ႈႁူမ်ႈ။ 2010 ႁဝ်းၶႃႈလိူၵ်ႈတင်ႈ ႁဝ်းၶႃႈမီးယွႆးၵဝ်ႈပွႆးၼေႃႈ။ ဢေႃႈၶႃႈ။ ယွႆးၵဝ်ႈပွႆးယဝ်ႉၵႂႃႇၼႆၸိုင် ႁဝ်းၶႃႈႁၼ် ၵူၼ်းမိူင်းဝၼ်းတူၵ်းလႄႈသင် ယဝ်ႉၵေႃႈ တၢင်ႇမိူင်းလႄႈသင်ၼႆႉ မႃးလူင်းတိုၵ်းလၢင်းၼႂ်းမိူင်းတႆးလႄႈ ဢမ်ႇၼၼ်ၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၼေႃႈ တင်းသဵင်ႈၼႆႉ။ ဢေႃႈၶႃႈ။ ၼမ်ၶိုၼ်ႈမႃးႁႅင်းၼႃႇႁႃႉ ၼမ်ၶိုၼ်ႈမႃးႁႅင်းၼႃႇ။ ၵူၺ်းၵႃႈ ႁဝ်းၶႃႈမႃးတူၺ်းၶိုၼ်းႁၼ် ပၢင်တိုၵ်းၶႃႈ ၼမ်ၶိုၼ်ႈမႃး ယဝ်ႉၵေႃႈ ၼႃႈလိၼ်လူႉလႅဝ် တေၶႂ်ႈလွၵ်းလႃး ၵူၼ်းႁႆႈ ၵူၼ်းသူၼ် ၸဝ်ႈႁႆႈၸဝ်ႈၼႃး လႆႈလူႉသုမ်း ထုၵ်ႇသိမ်းႁႆႈသိမ်းလိၼ်ၼႆႉ ၼမ်ၶိုၼ်ႈမႃး။ လိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 26 သမ်ႉ ၸဝ်ႈႁႆႈၸဝ်ႈၼႃးၶဝ် ဢုပ်ႇၵုမ်ပိၼ်ႇပၢႆႇလႅၵ်ႈလၢႆႈပၼ်ႁႃ တၢင်းယၢပ်ႇၽိုတ်ႇ ဢၼ်ၵူၼ်းဝၢၼ်ႈၵူၼ်းမိူင်းလႆႈႁူပ်ႉထူပ်း ယွၼ်ႉၶူင်းၵၢၼ်လူင် ၵၢၼ်ၶုတ်းႁိၼ်ႁႄႈ ၶုတ်းၶမ်း ၵၢၼ်ၵေႃႇသၢင်ႈၾၢႆ ဢိၵ်ႇလွင်ႈယိုတ်းတီႈလိၼ်ၸိူဝ်းၼႆႉသေ ၵႄႈၶႆႁႃတၢင်းဢွၵ်ႇ။ လွင်ႈယၢပ်ႇၽိုတ်ႇတႄႉၵေႃႈ ႁဝ်းၶႃႈမႃးတူၺ်းၼႂ်းမိူင်းတႆး မိူဝ်ႈလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ။ ပၢင်တိုၵ်းၶႃႈ ပၢင်တိုၵ်းၵေႃႈၼမ် ယဝ်ႉၵေႃႈ ထႅင်ႈၶေႃႈၼိုင်ႈၼႆႉ ၵူၼ်းမိူင်းတိုၵ်ႉၵူဝ်ႁႅင်းၼႃႇၶႃႈ။ ဢေႃႈၶႃႈ။ တိုၵ်ႉၵူဝ်ႁႅင်းၼႃႇၼေႃႈ တႃႇတေယွၼ်းသုၼ်ႇလႆႈႁဝ်းလႄႈသင် တႃႇတေၵႅတ်ႇၶႄၼမ်ႉလိၼ်ႁိၼ်ၽႃ သိင်ႇဝႅတ်ႉလွမ်ႉႁဝ်းလႄႈသင်ၼႆႉ ၵူဝ်ႁႅင်းၼႃႇ ၵူဝ်ႁႅင်းၼႃႇၶႃႈ။ တႃႇတေလၢတ်ႈဢွၵ်ႇမႃး ၵႂၢမ်းၼိုင်ႈၶေႃႈၼိုင်ႈၶေႃႈၼႆႉ ၵူဝ်ႁႅင်းၼႃႇ။ ႁဝ်းၶႃႈ ဢၼ်ၼၼ်ႉတႄႉ ပဵၼ်ဢၼ်လွင်ႈၶွင်ႉၶမ် တၢင်းယၢပ်ႇဢၼ်ၼိုင်ႈၼေႃႈ။ ယဝ်ႉထႅင်ႈဢၼ်ၼႆႉ ႁဝ်းၶႃႈတေမႃးႁၼ် ၵဝ်ပဵၼ်ပႃႇတီႇၼႆႉ မႂ်းပဵၼ်ပႃႇတီႇၼႆႉၼေႃႈ။ ဢဝ်ဝႆႉၸိူင်ႉၼႆၼႆႉ တႃႇတေမႃးႁူမ်ႈၵၼ်ႁဵတ်းၵၢၼ်ၼႆႉၵေႃႈယၢပ်ႇ ၵဝ်ပဵၼ်ၸုမ်းၼၼ်ႉ မႂ်းပဵၼ်ၸုမ်းၼႆႉ ၸိူင်ႉၼႆၵေႃႈ မၼ်းၵေႃႈမီးၼမ်ၼေႃႈ။ ပၢႆးမိူင်း ၵူၼ်းမိူင်း။ ၶႂ်ႈယွၼ်းၽၢၵ်ႇထိုင်ပီႈၼွင်ႉၼေႃႈ ဢၼ်ယူႇၼႂ်းမိူင်းႁူမ်ႈတုမ်ၸိုင်ႈတႆးၶဝ်တင်းသဵင်ႈၼေႃႈ ႁဝ်းၶႃႈဢွၼ်ၵၼ်မႃးၶႃႈလႄႈ ဢွၼ်ၵၼ်ႁူမ်ႈၵၼ်ၵႄႈၶႄ ၼမ်ႉလိၼ်ႁိၼ်ၽႃႁဝ်းၼေႃႈ ယႃႇပေပၼ်ပိူၼ်ႈမႃးယႃႉမႃးၵဝ်း ၶတ်းၸႂ်ႁတ်းႁတ်းႁၢၼ်ႁၢၼ် လၢတ်ႈႁတ်းႁတ်းႁၢၼ်ႁၢၼ် ဢၼ်ပိူၼ်ႈမႃးယႃႉမႃးၵဝ်းလႄႈ မႃးသိမ်းၸိူဝ်းၼႆႉ လၢတ်ႈၶႃႈလႄႈ ယွၼ်းၶႃႈလႄႈ သုၼ်ႇလႆႈသုၼ်ႇပဵၼ်ႁဝ်း ဝၼ်းမိူဝ်ႈၼႆႉၶႃႈၼေႃႈ။ ပေႃးႁဝ်းဢမ်ႇယွၼ်းမိူဝ်ႈၼႆႉ တေယွၼ်းမိူဝ်ႈလႂ်။ ဢေႃႈၶႃႈ။ ႁႂ်ႈႁတ်းလၢတ်ႈႁတ်းၸႃၶိုၼ်ႈမႃးၼေႃႈ ႁႂ်ႈမေႃၵွင်ႉသၢၼ်ၵၼ်ၶိုၼ်ႈမႃးၶႃႈ။ မိူဝ်းၼႃႈလႄႈသင်ၼေႃႈ ထိုင်ၸိူဝ်ႉဝႃႈ ႁဝ်းၶႃႈမီးတိုဝ်ႉတၢင်း တၢင်းတူဝ် တၢင်းသၢၼ် ၸိူဝ်းၼႆႉ ၸိူဝ်းၼႆႉ ႁဝ်းၶႃႈ မႃးၵွင်ႉသၢၼ်ၵၼ်ၶႃႈလႄႈ ႁဝ်းၶႃႈမႃးလႅၵ်ႈပိၼ်ႇပၢႆႇ လႅၵ်ႈလၢႆႈပၢႆးႁူႉၵၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႂ်ႈသင်ႇထိုင် လူင်ပွင်ၸိုင်ႈ မိူင်းႁူမ်ႈတုမ်လႄႈသင် မိူင်းတႆးလႄႈသင်ၼေႃႈ ႁဝ်းၶႃႈ ၶူင်းၵၢၼ်ဢၼ်မႂ်ႇမႂ်ႇ တႃႇတေၶဝ်ႈမႃးၸိူဝ်းၼႆႉၼႆႉ ပိၵ်ႉဝႆႉၵွၼ်ႇ ႁႂ်ႈယင်ႉဝႆႉၵွၼ်ႇ ယႃႇပေပၼ်ၶဝ်ႈမႃးထႅင်ႈယဝ်ႉ။ ၶူင်းၵၢၼ်ဢၼ်မီးဝႆႉၸိူဝ်းၼႆႉ ႁႂ်ႈႁဵတ်းႁႂ်ႈမီးသုၼ်ႇလႆႈပဵင်းပေႃး သုၼ်ႇလႆႈၽဵင်ႇပဵင်းၵၼ် တင်းၵူၼ်းမိူင်းၼၼ်ႉ ယႃႇပေႁႂ်ႈမၼ်းၼဵၼ်ၼႃႇ ႁဵတ်းပၼ်ဢၼ်ၼႆႉ တၢင်းၼႆႉၵေႃႈ ဢၼ်တၢင်းၼႃႈၼႆႉ ၸွင်ႇလႆႈၸဵၼ်းၸႃးၶႃႈၼေႃႈ။ ပၢင်မွင်ၸႂ် ၵဵဝ်ႇၵပ်းသၽႃႇဝၾိင်ႈတိုၼ်းၼႆႉ ၵွင်ႁူမ်ႈသၢင်ႈၸဝ်ႈႁႆႈၸဝ်ႈၼႃး ၸတ်းႁဵတ်း 1 ပီ 1 ပွၵ်ႈ တေၸတ်းႁဵတ်းတီႈဢၼ်မီးၸဝ်ႈႁႆႈၸဝ်ႈၼႃး ၸိူဝ်းႁူပ်ႉထူပ်းပၼ်ႁႃတၢင်းယၢပ်ႇၽိုတ်ႇ။ ဢၼ်ၸတ်းႁဵတ်းၵႂႃႇတီႈဝၢၼ်ႈတႃႈလူင်ၼႆႉ ပဵၼ်ပွၵ်ႈၵမ်းသၢမ်။ ပွၵ်ႈဢွၼ်တၢင်းသုတ်း လႆႈၸတ်းႁဵတ်းတီႈထုင်ႉပူင်း၊ ပွၵ်ႈထီႉသွင်သမ်ႉ ၸတ်းႁဵတ်းတီႈမိူင်းၼၢႆးၶႃႈဢေႃႈ။ မႂ်ႇသုင်ၶႃႈ။